မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သၢႆလူတ်ႉၵႃးသိုၵ်းမၢၼ်ႈ ၼပ်ႉႁူဝ်ပၢၵ်ႇလမ်း ၶဝ်ႈၶိုၼ်းၼႂ်းဝဵင်းလႃႈသဵဝ်ႈၼႆၶႃႈဢေႃႈ။ မိူဝ်ႈၼႆႉတူၵ်းမႅၼ်ႈယူႇၼႂ်းဝၼ်းထီႉ 22 လိူၼ်ဢေႇပရိူဝ်ႇ ပီ 2025 လိူၼ် 5 လွင်ႈ 10 ၶမ်ႈ လၵ်းၼီႈပီတႆး 2119 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်းပၢႆၼၼ်ႉ သၢႆလူတ်ႉၵႃးသိုၵ်းမၢၼ်ႈ ဢၼ်လုၵ်ႉဢဝ်တီႈဝဵင်းတၢင်ႉယၢၼ်း လႄႈတင်းဝဵင်းမိူင်းယႆ ၶဝ်ႈၵႂႃႇၶိုၼ်းတီႈၼႂ်းဝဵင်းလႃႈသဵဝ်ႈ ၵႃးလူင်ဢမ်ႇယွမ်း 150 လမ်းပၢႆ လႄႈ ၵႃးဢွၼ်ႇ 70 လမ်းပၢႆသေ မႃးၵိုတ်းၵႃးၶဝ် တႄႇဢဝ်ၼႂ်းဝဵင်းလႃႈသဵဝ်ႈ တေႃႇပေႃးထိုင်ၼွၵ်ႈဝဵင်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ တႄႇၸဵမ်မိူဝ်ႈၵၢင်ၼႂ် 8 မူင်းပၢႆၼႆႉ လႆႈႁၼ်သၢႆၵႃးသိုၵ်းမၢၼ်ႈၶဝ် တႄႇၶဝ်ႈမႃးၼႂ်းဝဵင်းလႃႈသဵဝ်ႈၼႆႉၶႃႈဢေႃႈ။ ၼႂ်းၵႃးလူင်ၼၼ်ႉ ၶဝ်ဢဝ်ၽႃႈယၢင်ႁူမ်ႇမႃးၶႃႈဢေႃႈ။ ၼိုင်ႈလမ်းမီးၵူၼ်းသိုၵ်းၶီႇမႃးမွၵ်ႈၵႃႈႁိုဝ်ၼႆတႄႉၵေႃႈ ဢမ်ႇႁူႉၸွမ်းၶႃႈ။ ၵမ်ႈၽွင်ႈၵေႃႈ ၶီႇၵႃးဝီႇၵူဝ်ႇမႃးၶႃႈဢေႃႈ။ ၸဵမ်ဢဝ်ၵႃးဢွၼ်ႇၵႃးလူင်တင်းမူတ်းၼႆႉ ဢမ်ႇယွမ်းမွၵ်ႈ 200 ပၢႆ။ ငိၼ်းဝႃႈသၢႆၵႃးၶဝ်လုၵ်ႉမႃးတၢင်းဝဵင်းတၢင်ႉယၢၼ်း လႄႈတင်းဝဵင်းမိူင်းယႆၼႆၶႃႈဢေႃႈ။ တီႈၼႂ်းဝဵင်းလႃႈသဵဝ်ႈၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ် ယင်းတိုၵ်ႉမီးယူႇ ၵူၺ်းၵႃႈဢမ်ႇၵိုတ်းၼမ်သင်ယဝ်ႉ။ ၶဝ်ထွႆမိူဝ်းတၢင်းသႅၼ်ဝီၼမ်ၼႃႇယဝ်ႉၶႃႈ လၢတ်ႈၼႄဝႆႉၼင်ႇၼႆ။ ယၢမ်းလဵဝ်ၼႆႉ လႆႈႁူႉဝႃႈ ၽၢႆႇတၢင်းၽူႈမီးပုၼ်ႈၽွၼ်း လူင်ပွင်ၸိုင်ႈမိူင်းၶႄႇ လႄႈ ၽၢႆႇၵူၼ်းလူင်သိုၵ်းမၢၼ်ႈ ၵူၼ်းလူင်ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်ႉမီးပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ဝႆႉယူႇတီႈ လူင်းႁႅမ်းၸၢင်ႉသွင်တူဝ် သိၼ်ႇၼၵွင်ႇၼၼ်ႉသေ ၸွမ်းသဵၼ်ႈတၢင်းသၢႆတၢင်းလူင်းႁႅမ်းၸိူဝ်းၼၼ်ႉၵေႃႈ တိုၵ်ႉမီးၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ် ပၵ်းသဝ်းဢဝ်ႁူမ်ႇလူမ်ႈဝႆႉယူႇ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ဢေႇပရိူဝ်ႇ ပီ 2025 ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ပူတ်းၸွမ်ပိဝ်ၶဝ် ဢၼ်ပၵ်းဝႆႉတီႈ ၸွမ်းပွၵ်ႉၸွမ်းယွမ်ႇ လႄႈ ၸွမ်းသဵၼ်ႈတၢင်းသၢႆတၢင်း တီႈၼႂ်းဝဵင်းလႃႈသဵဝ်ႈၼၼ်ႉသေ ၶိုၼ်းဢဝ်ၸွမ်ပိဝ်မိူင်းႁူမ်ႈတုမ် ပၵ်းတႅၼ်းၶိုၼ်းၼႆလႄႈ ၵမ်ႈၽွင်ႈၵေႃႈ တေႃႉဢဝ်ၶူဝ်းၶွင်ၶဝ်သေ ထွႆဢွၵ်ႇဝဵင်းလႃႈသဵဝ်ႈၵႂႃႇ တၢင်းဝဵင်းသႅၼ်ဝီၼႆယဝ်ႉ။ ဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ႁူမ်ႈတင်းၸုမ်းသိုၵ်းဢူၺ်းလီပွတ်းႁွင်ႇသေ ၶဝ်ႈလေႃႇတိုၵ်း မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉသေ ပိုၼ်ၽၢဝ်ႇယိုတ်းသိမ်းလႆႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ လႄႈ ဝဵင်းလႃႈသဵဝ်ႈတင်းမူတ်း မိူဝ်ႈၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2024 ၼၼ်ႉသေ ၵုမ်းၵမ်ဝဵင်းလႃႈသဵဝ်ႈမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ယွၼ်ႉမီးမိူင်းၶႄႇယူႇပဵၼ်ၵၢင်သေ ႁႂ်ႈသိုၵ်းမၢၼ်ႈ လႄႈတင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ႁူပ်ႉထူပ်းဢုပ်ႇဢူဝ်းၵၼ် လၢႆပွၵ်ႈလၢႆၵမ်းလႄႈ ၽၢႆႇတၢင်းမိူင်းၶႄႇပၼ်ႁႅင်းဢီး ႁႂ်ႈၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ထွႆဢွၵ်ႇဝဵင်းလႃႈသဵဝ်ႈၶိုၼ်း ၼႂ်းလိူၼ်ဢေႇပရိူဝ်ႇ ပီ 2025 ဝၼ်းထီႉ 21 ၼႆႉ ပဵၼ်ဝၼ်းလိုၼ်းသုတ်းၼႆသေ မီးၵၢၼ်တူၵ်းလူင်းၵၼ်ဝႆႉဝႃႈ ဝၢႆးသေ ၸုမ်းသိုၵ်းမၢၼ်ႈၶဝ် ၶဝ်ႈမႃးၵုမ်းၵမ်ၶိုၼ်းယဝ်ႉၼၼ်ႉ တေတင်ႈလုမ်းၵပ်းသၢၼ်ဝႆႉ ၼႂ်းဝဵင်းလႃႈသဵဝ်ႈသေ ၽၢႆႇၽူႈမီးပုၼ်ႈၽွၼ်းမိူင်းၶႄႇ ၽၢႆႇသိုၵ်းမၢၼ်ႈ လႄႈ ၽၢႆႇသိုၵ်းၵူဝ်းၵၢင်ႉ MNDAA သၢမ်ပႃႈသၢမ်ၽၢႆႇ တေႁူမ်ႈၵၼ်ၼင်ႈလုမ်းၸွမ်းၵၼ် ငိၼ်းၶၢဝ်ႇဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ထွႆဢွၵ်ႇဝဵင်းလႃႈသဵဝ်ႈသေ ပၼ်သိုၵ်းမၢၼ်ႈၶဝ်ႈဢုပ်ႉပိူင်ႇၽွင်းငမ်းၶိုၼ်းၼၼ်ႉ ၽၢႆႇသိုၵ်းမၢၼ်ႈ လႄႈ သိုၵ်းၵူဝ်းၵၢင်ႉ MNDAA ၶဝ်တႄႉ ဢမ်ႇလႆႈႁၼ်ပိုၼ်ၽၢဝ်ႇဢွၵ်ႇသင်ဝႆႉ။ ၵူၼ်းမိူင်းၸိူဝ်းပဵၼ်ၸဝ်ႈၶွင်ပိုၼ်ႉတီႈဝဵင်းလႃႈသဵဝ်ႈၼၼ်ႉၵေႃႈ ဢမ်ႇလႆႈႁပ်ႉႁူႉလွင်ႈတၢင်းသင် ဝႃႈၼင်ႇၼႆၶႃႈ။ လႆႈႁပ်ႉႁူႉၸွမ်းၶၢဝ်ႇငၢဝ်းမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈၶႃႈ။